သုင်ၶႃႈ ပီႈၼွင်ႉတႆး။ ဝၼ်းၼႆႉ ႁဝ်းသၢမ်ၵေႃႉ တေမႃးလႄႇ တလၢတ်ႇလဵၵ်းလူတ်ႇၼႆႉၶႃႈ လၢၼ်ႉမိၼ်းထႃးၶႃႈဝႃႈ။ ႁဝ်းသၢမ်ၵေႃႉၶႃႈၼႃႈ။ ၸႂ်ႈၶႃႈ လၢၼ်ႉမိၼ်းထႃးၼႃႈ။ လႄႈၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ တၢင်းၼႂ်း တေမီးသင်လၢႆလၢႆၶႃႈၼေႃႈ။ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၵႂႃႇလႄႈၶႃႈ။ တီႈဢၼ်ႁၼ်ယူႇယၢမ်းလဵဝ်ၼႆႉ ပဵၼ်တၢင်းၶဝ်ႈၼႂ်းတလၢတ်ႇၶဝ်ၼႆႉၶႃႈၼႃႈ။ တိုၵ်ႉပႆၶဝ်ႈၵႂႃႇယူႇၶႃႈ။ ၵႂႃႇတူၺ်းတၢင်းၼႂ်းၸွမ်းၵၼ်ၶႃႈၼေႃႈ။ တီႈၼႆႈသမ်ႉ ပဵၼ်တီႈၼႂ်းၵၢင်တလၢတ်ႇၶဝ်ၼႆႉၼႃႈ။ မီးၶမ်ႈၼႆႉ မီးပႃးၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇၶႃႈဢေႃႈ။ ၼႂ်းမိူင်းထႆးၼႆႉ ၸိုဝ်ႈႁွင်ႉဝႃႈ လမ်းယႂ်းထွင်း မႃးႁွင်ႉၵႂၢမ်းၵူၼ်းတူၺ်းၼမ်ယဝ်ႉၶႃႈ။ ၶႂ်ႈသေႁဝ်းသၢမ်ၵေႃႉတူၺ်း ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ ၼႂ်းၵၢင်ၵၢၼ်ၵေႃႈ ၶႂ်ႈဢိမ်ႇဢႃႈ ၶႂ်ႈတူၺ်းဢႃႈ။ ၶဝ်ႈၵေႃႈတွင်ႉမႆႈၵေႃႈ မႃးလႄႇတူၺ်း ၼႂ်းၵၢင်ၵၢၼ်ၼႆႉ တေမႃးႁႃၶဝ်ႈၵိၼ်ၶဝ်ႈၼႆႉၼႃႈ။ ၵမ်းၼႆႉၵေႃႈ မႃးၺႃးလၢၼ်ႉ 20 ဝၢတ်ႇၶႃႈ ဝၼ်းၼႆႉ တေမႃးသိုဝ်ႉၵိၼ်တူၺ်းၶႃႈ။ လႆႈယၢမ်ႈၵိၼ်ၼႆႉ ပွၵ်ႈၶႃႈသွင်ၵေႃႉ လႆႈယၢမ်ႈၵိၼ်ၼႃႈ။ ၶႃႈဢွၼ်ၶႃႈမႃးၵိၼ်ၵၼ်ၼႆႉ ၵေႃႈတူၺ်းၸွမ်းၵၼ်ၶႃႈၼေႃႈ။ ႁဝ်းတေၵိၼ်ဢီႈသင်လၢႆလၢႆၶႃႈ။ တွင်ႉမႆႈၶဝ်ႈ တၢင်းႁိဝ်ၵေႃႈမႅၼ်ႈဢဝ်ႁေ တၢင်းၵိၼ်ၵေႃႈမႃးသူင်ႇဢဝ်ဝႃႈ ယၢင်ႇလၢႆလၢႆၵေႃႈဢမ်ႇႁူႉႁေ ၶႃႈလႆႈဢမ်ႇႁူႉၸၵ်းၸိုဝ်ႈၶႃႈၼႃႈ။ ဢူၺ်းၵေႃႉဢွၼ်ၵိၼ်ၵေႃႈ ၶႃႈၵိၼ်ၸွမ်းၶဝ်ၼၼ်ႉ သၢမ်ၵေႃႉၵိၼ်ယူႇယၢမ်းမိူဝ်ႈလဵဝ်ၶႃႈၼႃႈ။ မိူဝ်ႈၸဝ်ႉတႄႉ ဢၢင်ႈမႃးၵိၼ်ၶဝ်ႈပႃးၶဝ်ဝႃႈ ၶဝ်ႈသမ်ႉမီးၶၢႆ သမ်ႉမီးပႅတ်ႈၽၵ်းၵူၺ်း။ ႁဝ်းၵေႃႈသၢမ်ၵေႃႉၵေႃႈ လႆႈဝတ်ႉပႅတ်ႈၼမ်ႉႁိူဝ်ႇတႅၼ်းၼႆၶႃႈယဝ်ႉဝႃႈ။ ၶဝ်ႈႁဝ်းၵေႃႈ ဝၢႆးသေႁဝ်းသၢမ်ၵေႃႉၵိၼ်ၶဝ်ႈယဝ်ႉ တွင်ႉဢိမ်ႇတွင်ႉတဵမ် ၸင်ႇၸူဝ်းၵၼ်ပႆဢွၵ်ႇမႃးတၢင်းၼွၵ်ႈၼႆႉၶႃႈ။ ၵမ်းၼႆႉမႃးၼႂ်းၵၢတ်ႇၼႆႉ မႃးလႄႇတူၺ်းၼႂ်းတႅဝ်းၵၢတ်ႇၼႆႉ ဝၢင်းတီႈမီးသင်လၢႆလၢႆၼႆ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၶႃႈတေထၢႆႇၼႄၶႃႈ။ ဢူၺ်း မီးတဝ်ႇလႄႈ မီးတဝ်ႇ မီးတဝ်ႇ ၼႆႉၼႆႉ လၢၼ်ႉမိၼ်းထႃးၶႃႈၼႆႉၼႃႈ။ ႁဝ်းသၢမ်ၵေႃႉ ပႆမႃးၼႂ်းတႅဝ်းၵၢတ်ႇၼႆႉၶႃႈ။ ၵေႃႈၶဝ်မႃးၺႃးတဝ်ႇလူင်ၶႃႈ တမ်ႈယၢမ်ႈႁၼ်တီႈပွၵ်ႈၵၼ်ၼႆႉ ပုမ်ႁၼ်မိူင်းထႆးၼႆႉ မိူင်းႁဝ်းတႄႉတႄႉ တမ်ႈမီးယဝ်ႉၶႃႈၼႆႉၼႃႈ ယႂ်ႇၼႃႇၶႃႈ။ ၼႂ်းတႅဝ်းၼႆႉ မီးတူဝ်သတ်းၼမ်ၸႃႉၶႃႈ။ ၶႃႈတေထၢႆႇၼႄဝႆႉတူၺ်းၸွမ်းၵၼ်ၶႃႈၼေႃႈ။ မီးသင်လၢႆလၢႆ မီးတူဝ်သတ်းလၢႆလၢႆၶႃႈ ဝႃႈတႅဝ်းၼႆႉ။ မႂ်ႇသုင်ၶႃႈ။ ဢၢႆႈသၢမ်ဢဵင်ႇ ၵုင်းပၢၼ်ႇၼႆႉ မၼ်းႁွင်ႉၼႆႉ မၼ်းႁွင်ႉဝႃႈ ၵုင်းပၢၼ်ႇၼႃႇၼေႃႈ။ မႃးသၢမ်ၵေႃႉ တေတၢမ်းၶိုၼ်ႈၼႆႉၶႃႈၼႆႉ။ ၵေႃႈတေၸွမ်းၵၼ်ၼႃႇၼေႃႈ။ ၸွင်ႇတေၸွင်ႇ။ ႁဝ်းသၢမ်ၵေႃႉ တေမႃးၸူဝ်းၵၼ် ၶီႇတူၺ်းၵုင်းပၢၼ်ႇၼႂ်းမိူင်းထႆးၼႆႉ ၸွင်ႇတေမိူၼ်ၸိူင်ႉၵုင်းပၢၼ်ႇၼႂ်းမိူင်းတႆး မိူင်းမၢၼ်ႈႁဝ်းၼၼ်ႉၶႃႈၼေႃႈ။ ၸွင်ႇတေၸွင်ႇ။ မႃးသိုဝ်ႉတူဝ်ၶႃႈ ၼႆႉၼိုင်ႈၵေႃႉၼႆႉ 50 ဝၢတ်ႇၶႃႈ။ သၢမ်ၵေႃႉၵေႃႈ မူတ်းၵႂႃႇ 150 ၶႃႈၼႃႇ။ ပႂ်ႉတူၺ်းၶႃႈၼႃႇ။ သွင်ၵေႃႉ လႆႈၶိုၼ်ႈၵႂႃႇၶႃႈဝႃႈ။ ၶဝ်ႁႂ်ႈၼင်ႈၸွမ်းၵၼ်သွင်ၵေႃႉၶႃႈၼႃႇ။ ဢူဝ်ႈ မီးၶူႈတႄႉ မႅၼ်ႈဢဝ်ဝႃႈ။ ၶႃႈလႆႈၶၢမ်ႈပႃးၶူႈမႃး မီးၶူႈဢႃႈ။ ၼင်ႈၵေႃႉလဵဝ်ၵူၺ်းၶႃႈၼႆႉ။ ၸွင်ႇတေမီးၵူၼ်းယဵဝ်ႈသႂ်ႇႁူဝ် ၶီႈသႂ်ႇႁူဝ် ႁၢၵ်ႈသႂ်ႇႁူဝ်ၵေႃႈ ဢမ်ႇႁူႉ ပေႃးၼေႃႈ ယွၼ်ႉၼႆ မဝ်းဢၼ်ၼၼ်ႉ ၸၢင်ႈႁၢၵ်ႈသႂ်ႇၵၼ် ယဵဝ်ႈသႂ်ႇၵၼ်ၶႃႈၼႃႇၼေႃႈ။ တူၺ်းၸွမ်းၵၼ်ၶႃႈ။ ဢၼ်ယူႇၽင်ႇပုၼ်ႉ ဢၼ်ႁၼ်ယူႇၼၼ်ႉ ပဵၼ်တလၢတ်ႇၶဝ်ၼၼ်ႉၼႃႇ။ ၼၼ်ႉၵေႃႈ ၼႂ်းတၢင်းၵႂၢင်ႈၶႃႈၼႆႉ ၶႃႈယူႇတၢင်းၼိူဝ်ထႆႇၼႆႉ ၶႃႈၶီႇၵူင်းပၼ်ႇၼႆႉ ထႆႇၼႆႉၶႃႈၼေႃႈ။ တႄႇဝႃႈ ၶီႇၵူင်းပၼ်ႇၵေႃႈ ဢမ်ႇပေႃးလီၵူဝ်ၶႃႈၼႃႇ။ တႄႇမိူၼ်မိူင်းႁဝ်းၶႃႈလႃႈ မိူင်းႁဝ်းတင်းဝႆႉၼႃႇ ဢိတ်းၶႂ်ႈၸွႆႈၼႃႇ ၼႆႉမီးၽႂ် မီးဝႃႈသၢမ်သီႇၵေႃႉၶႃႈ ၼႆႉၼင်ႈၼႃႇ ပၼ်ၼင်ႈႁိုဝ်ဝႆႉၵေႃႈ ၶႂ်ႈၼင်ႈႁႂ်ႈမွၵ်ႈ 40 မိၼိတ်ႉ ၸိူင်ႉၼႆၶႃႈၼႆႉ။ ဝၢႆးႁဝ်းသၢမ်ၵေႃႉ ၶီႇၵူင်းပၼ်ႇယဝ်ႉၵေႃႈ ႁဝ်းသၢမ်ၵေႃႉ ၸင်ႇပႆလူင်းမႃး မႃးလဵၼ်ႈတၢင်းလဵၼ်ႈ မီးၵွင်ႈမီးပိုၼ်ယဝ်ႉၵေႃႈ မႃးၺႃးသၢဝ်သၢဝ်သၢဝ်ၶႃႈၼႆႉ။ ဢူၺ်းၵေႃႉၶဝ် မႃးသိုဝ်ႉႁူဝ်လူင်းမႃး ၼိုင်ႈတႃႇၵႃးၼႆႉ 60 ဝၢတ်ႇၶႃႈၼႃႇ။ ႁဝ်းသွင်ၵေႃႉ တေမႃးတမ်းတူၺ်းမိုဝ်းမႅၼ်ႈ ပေႃးၽၢတ်ႇတိူဝ်ႉၵေႃႈ ၵေႃႈလီယႃႇတူၵ်းၼမ်ႉၶႃႈၼႃႇ။ တႄႇဝႃႈ မီးရၢင်းဝၼ်းၼၼ်ႉၶႃႈ တမ်းတူၺ်းမိုဝ်းမႅၼ်ႈၶႃႈၼႃႇ။ ၵေႃႈလီမႅၼ်ႈ မႅၼ်ႈတူၺ်းၸွမ်းမၼ်းၶႃႈ။ ဢၢႆႈၽေးၶႃႈ သွင်တူဝ်ၼႆႉၼႃႇ၊ ဢၢႆႈၽေးၶႃႈ သွင်တူဝ်ၼႆႉ ၶႃႈမႃးၽၢၵ်ႇတီႈယိင်းမႃးၼႆႉ။